လင်ႇၵႃႇလူင်တြႃးထမ်းၸဝ်ႈ ၶဝ်ႈၸိုဝ်ႈ သၢင်ႇၵၢၼ်းၵထိၼ်ႇတႃႇၼ ဢွၼ်ၵျႃႉမိူင်းၽီ ဢွၼ်လီမိူင်းၵူၼ်း တွၼ်ႈၵၼ်ၶၢၼ်းသွင်ၼႆတီႈၶဝ်။ ၼႆလႄႈ လၢႆၵၢမ်ႇတၢမ်မႃးၵၼ်သွင် တၵ်းတေၶိုင်ပွင်ႁဵတ်းတွႆႇ ၸွမ်းႁွႆးလၢဝ်သႅင် ယႃႈၼႅင်မိူင်းၵူၼ်း တၵ်းတေႁွင်ႉသူၼ်း ယႃႈယုတ်ႈယႃႈထမ်ႇမ လင်ႇၵႃႇၼႆႉ။ လင်ႇၵႃႇတြႃးထမ်းၶမ်းၸဝ်ႈ ၶဝ်ႈၸိုဝ်ႈ သၢင်ႇၵၢၼ်းၵထိၼ်ႇတႃႇၼ ဢွၼ်ၵျႃႉမိူင်းၽီ ဢွၼ်လီမိူင်းၵူၼ်း ႁွင်ႉတၢင်ႇ လၢၼ်ႇသၢင်ႇၸၢႆးၶႃႈ ၾၢင်ႉၽီႇလိတ်ႈ ယၢမ်းၶႃႈ ႁေႃးတၢၼ်းလွႆးလွႆးၶႃႈၼေႃႈ။ ၸင်ႇဝႃႈ မိူဝ်ႈၵႆၶႂ်ႈလူၺ်ႈသိူၵ်ႈ ပိုၼ်းၸၢႆးတိၼ်ႇၼ ပႃႇလႃႇတုၵ်ႉၵတႃႇ ႁႅင်းသတ်ႉထႃႇ စေတၼႃႇ ၽုတ်းပွၵ်ႈ ၵျၢမ်ႇသွၵ်ႈ ၶိုင်ႁႃၵုသူဝ်ႇ ၸႂ်လူဝ်ႇဢၢင်ႈတွင်း တႃႇၽႂ်လႆႈသိူဝ်းသႃႇ မိူဝ်းၼႃႈၶႃႈပၢႆႈၼၼ်ႉ ၼႆလႄႈ ဝၢႆးၼၼ်ႉ ပေႃးဝႃႈၵၢင်ၼႂ် ၾႃႉသႂ်ႇလႅင်းမႃး မၼ်းၵေႃႈၵျူဝ်းၸႃးၵၢၼ်လီ သုၵ်ႈသီႇမၼေႃး ဢဝ်တင်းၶဝ်ႈၽၵ်း ၶိုင်ပွင်တၢၼ်းယေႃး ၶိင်ႇဝၼ်းသၢႆ လူႇၵပ်းဢၢပ်ႈၸဝ်ႈၵႅဝ်ႈ။ ၸင်ႇဝႃႈ ၶဝ်ႈၽၵ်းပုၼ်ႈတႃႇမၼ်းၵိၼ်ၼၼ်ႉ တေၽႄဢဝ်လူႇၶိုင်ႈၼိုင်ႈ ၵိၼ်ၶိုင်ႈၼိုင်ႈပိူင်ၼၼ်ႉ ၶတ်းယၼ်ဝၼ်းၵႃႈ တၢမ်တီႈတပႄး ၶမ်းၽြႃးလၢဝ်သႅင် တၢၼ်ႇၽႅင်သွမ်းလွင်ႈၵျူဝ်းၵျွင်း ဢၢင်ႈယိူင်ႈမၢႆ ႁႂ်ႈလႆႈသုၶၶျၢမ်းသႃႇယဝ်ႉ။ ၸၢႆးတိၼ်ႇၼပႃႇလႃႉ သူးတွင်းၵွင်းသေႃး တိူင်ႇၵၢဝ်ႇဝႃႈ ၼင်ႇၵႃႈၽွၼ်းလီ ၶဝ်ႈသွမ်းၽၵ်းသွမ်းဢေႃးၸႃႇ မိူဝ်းၼႃႈႁႂ်ႈလႆႈသိူဝ်းသႃႇ သုၵတိၽုင်မျၢတ်ႈ ယႃႇၵတ်းသၵ်ႉထႃႇ ၸွမ်းၵုမ်းထႅမ်ႁွင်ႈၼႆဝႃႈ ဢိတံ မေ တႃႇၼံ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု။ သူႁႂ်ႈၶဝ်ပဵၼ်ဢၼ်ထွၵ်ႈ သူႁႂ်ႈၶဝ်ပဵၼ်ဢၼ်ထွၵ်ႈဢၼ်ပမ်း မိူင်းၶမ်းမႁႃႇၼိပ်ႉပၢၼ်ႇ လတ်းၽၢၼ်ႇသုၵတိၽုင်ႁိူဝ်ႈ ၵူႈမိူဝ်ႈ သိူဝ်းသႃႇၸွမ်းလူၺ်ႈၼႃႇမုၼ်ၼႆ။ ၸၢႆးတိၼ်ႇၼပႃႇလႃႉ လူႇလူႇတၢၼ်းတၢၼ်း ႁဵတ်းၼႆၵူႈမိူဝ်ႈၵူႈဝၼ်း ၸဵဝ်းတၼ်းၵၢၼ်လီ သီၸႂ်ၶျေႃးလဝ်း လွတ်ႈသေတၢင်းၸႃႉ တၢင်းၵႂၢင်ႈတၢင်းမဝ်း မၢဝ်ႇၸၢႆးၶုၼ် ႁူႉလွင်ႈၵၢၼ်မျၢတ်ႈတႄႉယဝ်ႉ။ ၸင်ႇဝႃႈယဝ်ႉ ၵူၼ်းႁဝ်းၼႆႉ ၵဝ်ႈၽၢၼ် 10 ၽၢၼ် ၽၢၼ်တၢၼ်ႇလႂ်သေၵေႃႈယဝ်ႉ သတ်ႉထႃႇ ၸေႇတၼႃႇ ဢၼ်မီးတေႃႇရတၼႃႇသၢမ်ပႃးၼၼ်ႉ ယႃႇႁႂ်ႈၵွတ်ႇၽၢၼ်လႃးလႃး ယၢမ်းၶႃႈႁူပ်ႉထူပ်းၸုၼ်ႉ ၽြႃးတြႃးလႄႈသင်ႇၶႃႇၼေႃႈ။ ပႅၵ်ႉသမ်ႉဝႃႈ ၶူဝ်းၼုင်ႈယွၵ်ႇၶၢတ်ႇႁူဝ်ပွင် ႁိူၼ်းသွင်လဵၵ်ႉလဵၵ်ႉ တူၺ်းယဵၵ်ႉဢမ်ႇသႃႇ ဢိၵ်ႇလူၺ်ႈၶၼ်ႇထႃႇ ႁၢင်ႈၵႃႇယ ဢမ်ႇၸိုၼ်ႈသၵ်ႉထႃႇ ႁိုဝ်သမ်ႉလဝ်ႈလႅပ်ႈလီၶျေႃးၵေႃႈၼေႃႈ။ တီႈၼႂ်းႁူဝ်ၸႂ် ႁႂ်ႈၸိုၼ်ႈႁႂ်ႈၸၢင်ႇ ယႃႇႁႂ်ႈလမ်လၢင်ႇဝၢဝ်းသဝ်း တႄႇၸဵမ်ၵေႃႉလဵၵ်ႉ တေႃႇထိုင်ပေႃးထဝ်ႈၸရႃႇ သတ်ႉထႃႇႁႂ်ႈမၼ်းလုၵ်ႉပၢင်ႇႁိူဝ်ႈ ၵူႈမိူဝ်ႈၶၢဝ်းၶႃႈ ၽွင်းတိုၵ်ႉယင်းၸႂ်ၼႆႉ တူဝ်ႁဝ်းႁၢင်ႈၸႃႉၵေႃႈ ၸႂ်ႁဝ်းၼၼ်ႉ ႁႂ်ႈမၼ်းႁၢင်ႈလီတိူဝ်းတွၼ်း တႄႇၸဵမ်ယၢမ်းၼွၼ်းယၢမ်းၵိၼ် ယၢမ်းမၼ်းပႆတိၼ်တဵဝ်းၸုၵ်း ယႃႇႁႂ်ႈလေႃးၽ တေႃးသ မေႃးႁ သီႇလမ်ႇမႃႇၼုၵ်ႉ ၶိင်ႇဝၼ်းၼႂ်းၽိုၵ်းၸိုၼ်ႈဝႆႉတႃႉ ႁႂ်ႈလႆႈမိူၼ်ၼင်ႇ ၸၢႆးတိၼ်ႇၼပႃႇလ ဝၼ်းဢွၼ် သွၼ်တူဝ်သွၼ်ၸႂ် ၸဵဝ်းတွင်းၵႂၢမ်းလွင်ႈပူႇၸႃႇ လၢတ်ႈႁႃတၢင်းငၢမ်း ၶၢဝ်းယၢမ်းမိူဝ်ႈယင်းၸႂ် ၸိုၼ်ႈသၢၼ်သႂ်တႃႇသေယဝ်ႉ။ ဢေႃႈ ၼႆလႄႈ ဝၢႆးၼၼ်ႉ ၸဝ်ႈသထေး သီႇရိထမ်ႇမၵေႃႈ ႁူႉၶေႃႈၵျွင်းယႃႇ လွင်ႈဝႃႈ ၸၢႆးတုၵ်ႉၵတႃႇ ၵူၼ်းယၢၵ်ႈ ၽႄၶဝ်ႈတႃႇလဵၵ်း ဢသၢၵ်ႈလွင်းလူႇ တမ်ႈတီႈၽိၵ်ႉၶု တပႄးဝူင်းၵႅၼ်ႇၸဝ်ႈ ဢမ်ႇသဝ်းၽၼ်းႁေ ၶမ်းၸဝ်ႈတူၼ်ႈၸၢင်ႇၼႆၼၼ်ႉ။ ၼႆလႄႈ မိူဝ်ႈၼၼ်ႉ ၸဝ်ႈသထေးသီႇရိထမ်ႇမ ၸင်ႇသမ်ႉဝၢင်းမျႃးပၼ်ၶဝ်ႈၽၵ်းမၼ်းၸၢႆး ၼမ်ႉလိူဝ်တိူဝ်းၶိုၼ်ႈထႅင်ႈၵွၼ်ႇ ႁႂ်ႈပေႃးဝၢင်းယွၼ်ႇၸုၼ်းလူႇ ၵၢပ်ႈပူၵ်းတေလွင်ႈတၢၼ်းၼၼ်ႉ။ ၸၢႆးတိၼပႃႇလၵေႃႈ ပေႃးဝႃႈလႆႈၶဝ်ႈၽၵ်းၼမ်ႉလိူဝ်တိူဝ်းမႃး ပုၼ်ႈၼိုင်ႈ လူႇသင်ႇၶႃႇရႁၢၼ်း၊ ပုၼ်ႈသွင် ၸႃႇၵပၼ်ၵူၼ်းယၢၵ်ႈၵူၼ်းယွၼ်း၊ ပုၼ်ႈသၢမ် သမ်ႉဢၼ်ၵိၼ်ဝၢၼ်လူင်ၶေႃး ၵၢင်ၸႂ်သပ်းၽေႃး ၵႅၼ်ႇထူးသၢၼ်း ႁူႉလွင်ႈၵၢၼ်မျၢတ်ႈ တႄႉၼႆႉ ၸင်ႇဝႃႈၼႆယဝ်ႉ။ ႁႂ်ႈလႆႈမေႃၵိၼ် ႁႂ်ႈလႆႈမေႃလူႇ ႁႂ်ႈလႆႈမေႃယူႇပိူင်ပဵၼ် ၸွမ်းသိၼ်ၸွမ်းထမ်း ၸေႃးလမ်းႁူဝ်ၸႂ် ဝၼ်းၼႂ်ၵူပ်းၶိုၼ်း မၼ်းတိုၼ်းၸိုၼ်ႈသၢၼ်လၢၼ် သၢင်ႇတေႃႇမူၼ်ႈၵျေႃႇၼႆဢေႃႈ။ ႁႂ်ႈလႆႈမေႃၵိၼ် ဢၼ်ဝႃႈၼႆႉ ဢၼ်လႂ် မဵဝ်းလႂ် ဢမ်ႇၽိတ်းသိၼ်ၽိတ်းထမ်းသိၵ်ႉၶႃႇ မိူၼ်ၼင်ႇ သူႇရႃႇ လဝ်ႈယႃႈ ၸိူဝ်းၼႆႉ ၸႃႉၵႂႃႇ ဢမ်ႇၽႃႇဢွၵ်ႇသႂ်ႇၶဝ်ႈၼွၵ်ႈၽေႃႇ ၼႂ်းတီႈတူဝ်ႁဝ်းၼၼ်ႉၼႃႇ။ ဢိၵ်ႇလူၺ်ႈ ငိုၼ်းသူးငိုၼ်းလၢပ်ႈ တႂ်ႈတူဝ်တႂ်ႈၶူင် ငိုၼ်းပႅတ်ႉငိုၼ်းလႅၼ် ငိုၼ်းမၢပ်ႇၵိုၼ်းပွင် ၸႃႉၽၢႆႇမိူၵ်ႈ ဢမ်ႇသိုၵ်းၵုမ်းၵေႃႈ ၵၢင်ဝႄႈၵႆၵႆ ႁဵတ်းၸိူင်ႉမဵဝ်းၼႆႉၼႃႇ။ ႁဵတ်းၵိၼ် ႁႃၵိၼ် သမ်ႇမႃႇဢႃႇၸီႇဝ ယူဝ်းယူဝ်း ပေႃးဝႃႈဢဝ်လူႇဢဝ်တၢၼ်းၵေႃႈ ၽွၼ်းလီၵုသူဝ်ႇ တၵ်းတူဝ်ႈၼွၼ်းလီ မိူင်းၽီမိူင်းၵူၼ်း တၵ်းတေသိူဝ်းလူၼ်ႉ ယူႇတဵဝ်းပႆ ၼႆၵေႃႈ ၵၢင်လၢၼ်ႇၽႃၽၵ်းႁဝ်းယဝ်ႉ။ ၼႆလႄႈ ပေႃးဝႃႈဢမ်ႇၸႂ်ႈငိုၼ်း သမ်ႇမႃႇဢႃႇၸီႇဝသမ်ႉ ၵုသူဝ်ႇၽွၼ်းလီမၼ်းၼၼ်ႉ ပၼ်ႁႂ်ႈႁဝ်းမီး၊ ဢၵုသူဝ်ႇဢၼ်ႁဝ်းပႅတ်ႉလႅၼ်ပိူၼ်ႈၼၼ်ႉသမ်ႉ ပၼ်ႁႂ်ႈႁဝ်းၶၢင်းဢီး တုၵ်ႉၶၶၢၼ်ၸႂ် ၼႂ်းတီႈၽိူဝ်ႇမႂ်ႇႁိူၼ်းယေး ၵမ်းၵမ်းထူပ်းၽေးၸိူင်ႉမဵဝ်းၼႆႉ ယူႇၵေႃႈဢမ်ႇသႃႇ ၵႂႃႇၵေႃႈဢမ်ႇၵျေႃႇၼႆဢေႃႈ။ ၵွပ်ႈၼၼ် ၵိၼ်ၵေႃႈႁႂ်ႈလႆႈႁႃၵိၼ်ၸွမ်း သမ်ႇမႃႇဢႃႇၸီႇဝ၊ လူႇၵေႃႈႁႂ်ႈလႆႈလူႇၸွမ်း ငိုၼ်းၶမ်းဢႃႇၸီႇဝ တၵ်းၵျႃႉတၵ်းဢွင်ႇ ၽွၼ်းလီပိူင်းထွင်ႇ လုၵ်ႉပၢင်ႇႁိူဝ်းထူပ်းတေႃႇ မဵဝ်းလွင်ႈလီငၢမ်းဢေႃႈၼႆ။ ယူႇၵေႃႈႁႂ်ႈလႆႈယူႇၸွမ်း သတိထမ်းတြႃးတႃႇသေႇ ယႃႇတေၵၢၼ်မိူၵ်ႈ ယႃႇသိုၵ်းၵၢၼ်တမ်ႇ လၢႆသမ်ႇၸိူဝ်းလွင်ႈၸႃႉတႅမ်ႇတိုၼ်း ယႃႇလိုၼ်းမိူဝ်းၵေႃႈ ၵၢင်လွတ်ႈဝၼ်းၼႃႈတႃႇ။ ပေႃးႁဵတ်းၼင်ႇၼႆ ႁွင်ႉဝႃႈပဵၼ်ၵူၼ်းမေႃၵိၼ် မေႃလူႇ မေႃယူႇပိူင်ၼၼ်ႉ ဢွၼ်ၵၼ်တွင်းတွင်း ထမ်ႇမပရိသတ်ႈ ၼမ်ႉလၢႆၵိုၼ်းၼွင် ယူႇႁဵင်လႂ်ၼႆၵေႃႈ ၵဵပ်းသႂ်ႇၸႂ်ထၢတ်ႈဝႆႉတႃႉ။ ၸင်ႇဝႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၵေႃႈ ဝႃႈယူႇၼႃႇ၊ ဢမ်ႇမီးၽႂ်ၸွႆႈႁဝ်းၼႃႇ လိူဝ်သေၽွၼ်းလီတႃႇၼ သီႇလ ၽႃႇဝၼႃႇ ၵုသူဝ်ႇၵၢၼ်လီ ဢွၼ်ပူၼ်ႉတၢင်းၶီ မဵဝ်းၽေးၸိုၼ်ႈၶိုၼ်ႈသႂ် ယူႇမူၼ်ႈယူႇသႃႇယဝ်ႉၼႆ။ ဢုၵ်ႉၸႃႇၽၼ်ႇတႃႇ ငိုၼ်းၶမ်းၼႆႉ မၢင်ၵေႃႉဢဝ်ႁဵတ်းၵၢၼ်လီတႃႇၼ၊ မၢင်ၵေႃႉတူၺ်းၽိူဝ်ႇလေႃးၵ၊ မၢင်ၵေႃႉၵုမ်ႇဢဝ်ႁဵတ်းဢတ်ႉတတူဝ်ၵဝ်ႇ ယၢမ်းၽဝ်တိုၵ်ႉယူႇသၢင်ႈၵမ်ႇၽႃႇ ၵုၼ်လုၵ်ႈၶူင်ၵူၼ်းႁဝ်းၼႆႉ။ မၢင်ၵေႃႉၸႂ်သုင်မၢၼ်ႇမႃႇၼႃႉ၊ မၢင်ၵေႃႉၶီႈထီႇၵျႃႉၵျႃႉ၊ မၢင်ၵေႃႉသမ်ႉလိုမ်းၽဝ၊ မၢင်ၵေႃႉသမ်ႉၸႂ်ႉၸၢႆႇၽူဝ်းၽႃႉ လွင်ႈလီလွင်ႈၸႃႉ ဢမ်ႇသွၼ်တႄႉ ၼင်ႇဝႃႈယၢမ်းၶႃႈ ၽွင်းတိုၵ်ႉလိပ်းလီၼႆ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ ပေႃးဢိုပ်းၶဝ်ႈယွမ်ၵႂႃႇ၊ ပေႃးဢိုပ်းပိင်ႇၺႃႇ ဢမ်ႇႁတ်းႁၢၼ်၊ ပေႃးဢိုပ်းၼႃႈၵၢၼ်လႆႈယွၼ်း၊ ပေႃးဢိုပ်းၵၢၼ်လီၵုသူဝ်ႇၵျူဝ်းၽွၼ်း ဢမ်ႇၶိုၼ်ႈယႂ်ႇသၢၼ်သီႈ လႆႈတုၵ်ႉလႆႈယၢၵ်ႈၶႃႈဢေႃႈ။ ၸင်ႇဝႃႈ ပေႃးဢိုပ်းၶူဝ်းမႂ်ႇလႆႈၶေႃၶႆး၊ ပေႃးဢိုပ်းၾႆးလႆႈလပ်းသိင်ႇ၊ ပေႃးဢိုပ်းသဵင်တိင်ႇဢမ်ႇပဵၼ်ၵႂၢမ်း၊ ပေႃးဢိုပ်းၶၢဝ်းယၢမ်းဢမ်ႇၸၢင်ႈပူၼ်ႉ၊ ပေႃးဢိုပ်းတၢင်းဝူၼ်ႉဢွၵ်ႇတိုၼ်ႈ၊ ပေႃးဢိုပ်းလွင်ႈယိုၼ်ႈတႃႇၼၵၢၼ်လီ တၵ်းတေတူၵ်းၶီလုမ်းလုမ်း ၸုမ်းၸိူဝ်းၽူႈၵွၼ်ႇလီ တွင်းမၢတ်ႈၸၢင်ႇၸၢင်ႇၼေႃႈ။ သူၸဝ်ႈႁဝ်းၶႃႈဢိူဝ်ႈ၊ ၽွင်းမိူဝ်ႈၵႃႇယၶၼ်ႇထႃႇယင်းၸိုၼ်ႈ ႁႂ်ႈလႆႈမေႃယိုၼ်ႈ ႁႂ်ႈလႆႈမေႃလူႇ ႁႂ်ႈလႆႈမေႃယူႇႁႅင်းသတိ ၶိူင်ႇမၼ်ႈၼႂ်းၶႂၢင် လေႃးၵၵုၼ်ႇၵူၼ်းႁဝ်းၼႆႉ ၼႆလႄႈ မိူဝ်ႈၼၼ်ႉ ပေႃးဝႃႈထိုင်မႃးလိူၼ် 11 မူၼ်းဝၢႆး ပိူၼ်ႈဢွၵ်ႇဝႃႈ သထိလႃႇၵူၼ်းမၢၵ်ႈ တၵ်းၶႂၢၵ်ႈၵၢၼ်လီၵုသူဝ်ႇ ၸႂ်လူဝ်ႇဢၢင်ႈတွင်းတႃၾၢႆႇမျၢတ်ႈ မွၵ်ႇလၢတ်ႈၸုမ်းမူႇ ၵူၼ်းၸႂ်ႉတင်းသဵင်ႈတင်းလၢႆၼၼ်ႉ ၸဝ်ႈသထေးသီႇရိထမ်ႇမပၢၵ်ႇဝႃႈ လုၵ်ႈၼွင်ႉတပႄး ၵူၼ်းၸႂ်ႉၵဝ်တင်းသဵင်ႈဢိူဝ်ႈ၊ ထႅင်ႈဢမ်ႇႁိုင်သင် ႁဝ်းတေလူႇတၢၼ်းသင်ႇၵၢၼ်းၵထိၼ်ႇပိူင်ၼၼ်ႉ ယိုၼ်ႈပၼ်ဝၢင်းပေႇ တမ်ႈတီႈမုၼ်သုင်ၵျွင်းထေး သူလၢတ်ႈၵၢႆႇ မိူဝ်းလူႇမိူဝ်းဝႆႈ ဢိူဝ်ႈၼႃႇ။ သင်ဝႃႈၸိူဝ်းသူ ၶႂ်ႈဢၼ်ပတ်ႉပူႇတၢၼ်းလွင်ႈ လေႃးပွင်တႃႇၼသင်ႇၵၢၼ်းၵထိၼ်ႇမုၼ်ၼမ် ႁႂ်ႈဢၼ်ယိပ်းၵမ်ပႃးမႃး ငိုၼ်းပျႃးၸိုဝ်ႈမၢၵ်ႈမၢႆ ႁူမ်ႈလူႇပူႇၸေႃႇလႆႈယူႇၼေႃႈ။ မိူဝ်ႈၼၼ်ႉ ၸၢႆးတိၼ်ႇၼႃႇပႃႇလ ၸင်ႇဢၼ်ဝူၼ်ႉဝႃႈ ဢေႃႈ ဢေႃႈ သင်ႇၵၢၼ်းၵထိၼ်ႇဢၼ်ဝႃႈၼႆႉ 1 ပီမီးၶၢဝ်းယၢမ်း 1 လိူၼ်၊ ၼႂ်း 1 လိူၼ်သမ်ႉ လူႇလႆႈၼိုင်ႈဝတ်ႉၼိုင်ႈၵျွင်း ၼိုင်ႈပွၵ်ႈၼိုင်ႈၶႃႈ။ ၵဝ်တၶႂ်ႈဢၼ်မိူဝ်းၵႂႃႇၸုၼ်ႉလူႇႁူမ်ႈယေႃးသူ ႁိမ်းၸဝ်ႈတူၼ်ႈပႃလႃႇၼေႃႈ။ ၵူၺ်းၵႃႈၵဝ်ၼႆႉ ၽၢၼ်ႁဵၼ်းၵွတ်ႇၼႃႇ ငိုၼ်းတွင်းဢသပ်ႉပျႃႇ ယင်းဢမ်ႇမီးသေ ၼႂ်းၵႄႈၵူၼ်းမူႇ ၵဝ်တေၶၢႆသင်မိူဝ်း ႁႂ်ႈပေႃးမီးငိုၼ်းမိူဝ်းလူႇၸိူင်ႉၼင်ႇပိူၼ်ႈ ႁႃငိုၼ်းမၼ်းယူႇ လွမ်ဝူၼ်ႉၼႂ်းၸႂ်ၼၼ်ႉ ၼႆယဝ်ႉ။ ၵူၼ်းႁၵ်ႉတႃႇၼဢၼ်ဝႃႈၼႆႉ ပေႃးဝႃႈငိၼ်းၶၢဝ်ႇပိူၼ်ႈႁဵတ်းတႃႇၼၵၢၼ်မုၼ် ၶႂ်ႈဢၼ်မိူဝ်းၸုၼ်ႉပွင်ပႃး လွမ်လွမ်ၸဵၼ်ၸႃ ၶိင်ႇဝႃႈၼႆ ၶႂ်ႈလူႇၶႂ်ႈၵၢပ်ႈ တႄႉၼႆ။ ပေႃးဝႃႈပဵၼ်ၵူၼ်းဢမ်ႇသူင်ႇၵၢၼ်လီတႃႇၼ ၸႃႇၵသမ်ႉ ငိၼ်းၶၢဝ်ႇယူႇၵေႃႈ ဢမ်ႇၶဝ်ႈလမ်းၸေႃးႁူဝ်ၸႂ် ဝၼ်းၼႂ်ၵူဝ်ႁေမႅပ်ႈဢွင်ႇ လွင်ႈဝႃႈၵၢၼ်လီၸူဝ်းၸွင်ႇ ၸိုၼ်ႈသၢၼ်သႂ် တီႈႁဵင်လႂ်ၼႆၵေႃႈ ဢမ်ႇၶႂ်ႈလူဝၢင်းယဝ်ႉ။ ၵူၺ်းၵႃႈ ဝူၼ်ႉၸိူင်ႉႁိုဝ် သွၼ်ၸိူင်ႉႁိုဝ်သေၵေႃႈ မီးတီႈတူဝ်ၸႂ်ၸဝ်ႈၵဝ်ႇ ယၢမ်းၽဝ်သဝ်းသၢင်ႈ ၵႄႈဝၢင်းၵုၼ်လုၵ်ႈၸမ်ႇပူႇ ဢႃႇယုလွင်ႈဝႃႇတၽႂ်ၵျိူၵ်ႈ သူသိုၵ်းၼႂ်းၶႂၢင် ႁဵတ်းသၢင်ႈဢဝ်ၵူၺ်းႁဝ်းယႃႇ။ ၸင်ႇဝႃႈ ၽွၼ်းလီၵုသူဝ်ႇတႃႇၼ ဢၼ်ဝႃႈၼႆႉ ဢွၼ်ႁႂ်ႈထူပ်းလီမိူင်းၵူၼ်း ဢွၼ်ႁႂ်ႈမိူဝ်းလူၼ်ႉမိူင်းၽီ တေဝႃႈ ပေႃးဝႃႈသတ်ႉထႃႇၼၼ်ႉ ပၢင်ၸိုၼ်ႈ ၵုင်ႇၶိုၼ်ႈတွၼ်ႈတၢင်ႇ ထူပ်းလွင်ႈလီလီၼၼ်ႉ ၸိူဝ်းၼႆႉ ပဵၼ်ၵႂၢမ်းသင်ႇသွၼ် ပုတ်ႉထမုၼ်သုင်ၶမ်းၽြႃး ဝၢင်းၶျႃးပိုၼ်ပၼ် ႁႂ်ႈပေႃးလႅင်းႁၼ်ၸေႇၸေႇ ဢၼ်လႂ်ပဵၼ်ၽေး ဢၼ်လႂ်ၵတ်းဢေး ၽုၵ်ႇသွၼ်သီႇပၼ် ႁႂ်ႈငိၼ်းၸေႃးၶႃႈယဝ်ႉ။ တေယုမ်ႇဢမ်ႇယုမ်ႇၼၼ်ႉတႄႉ ယူႇတီႈတူဝ်ၽႂ်ၸႂ်မၼ်းၸဵဝ်းတၼ်း ၼၼ်ႉတၼ်းသွင်ဢၼ် ၶတ်းယၢၼ်ႁင်းၵူၺ်း တူၺ်းၸွမ်းၵူႈဝၼ်းပီ ၸႃႉလေႃးလီႁဵတ်းလႆႈထၢင်ႇထၢင်ႇဢေႃႈ။ တီႈသုတ်းမၼ်းတႄႉ ပိူၼ်ႈၵႂႃႇမိူင်းရၢႆးၵေႃႈ ဢမ်ႇၸၢင်ႈႁွင်ႉႁဝ်း၊ ပိူၼ်ႈၵႂႃႇမိူင်းၽီၵေႃႈ ဢမ်ႇၸၢင်ႈႁွင်ႉႁဝ်း၊ ႁဝ်းၵႂႃႇမိူင်းရၢႆးၵေႃႈ ဢမ်ႇၸၢင်ႈႁွင်ႉပိူၼ်ႈ၊ ႁဝ်းၵႂႃႇမိူင်းၽီၵေႃႈ ဢမ်ႇၸၢင်ႈႁွင်ႉပိူၼ်ႈသေတႃႉ တၢင်းၵႂႃႇမိူဝ်းၼႃႈၼၼ်ႉ တီႈၽဵဝ်ႈႁႅၼ်တၢင်ႇ ႁဵတ်းသၢင်ႈဢဝ်ၵူၺ်းႁဝ်းၼႆ။ ၼႆလႄႈ မိူဝ်ႈၼၼ်ႉ ၸၢႆးတိၼ်ႇၼပႃႇလၵေႃႈ ဝူၼ်ႉၸေႃးပွင်ၾၢႆႇ ၵပ်းၵၢႆႇငိုၼ်းမျၢတ်ႈ မဵဝ်းဢၼ်ၸႂ်ထတ်းၶႂ်ႈလူႇ တမ်ႈတီႈၽိၵ်ႉၶုဝူင်းၵႅၼ်ႇၸဝ်ႈၶမ်းသၢင်ႇ ပႃႇရႁၢၼ်းထဵၼ်ႇၼၼ်ႉ မၼ်းၸင်ႇဢၼ်ဝူၼ်ႉဝႃႈ ဢေႃႈ ဢေႃႈ ၵဝ်ၼႆႉ တေဢဝ်သိူဝ်ႈၶူဝ်းဢၼ်ၵဝ်ၼႆႉ တေဢဝ်သိူဝ်ႈၶူဝ်းၵဝ်ၼႆႉ မႄးသၵ်းမႂ်ႇမႂ်ႇသေယဝ်ႉ မိူဝ်းၶၢႆၼႂ်းဝဵင်း တမ်းပဵင်းတိၼ်ပႆ ၸိူင်ႉၼႆၸမ်ၼေႃႈ။ သပ်းၽေႃးမၢင်ၵိူဝ် ပဵၼ်တႃႇၼသႂ်ၸိုၼ်ႈၼႆဝႃႈ။ ၼႆလႄႈ ၸၢႆးတိၼ်ႇၼပႃႇလၼႆႉ သမ်ႉဝႃႈမီးသိူဝ်ႈၶူဝ်းၽိုၼ်လဵဝ် ၸၵ်းဢဝ်မႂ်ၶဵဝ်ၽိူဝ်ႇတွင်ႇ ဝဵၼ်းတူဝ်ဝဵၼ်းၶိင်း ၼမ်လၢႆၸၢႆးယိင်းထၢၼ်ႈၼၵ်းၼႅၼ်ႈ ႁၼ်ယဝ်ႉၶူဝ်သႂ်ယဝ်ႉ။ မၼ်းၸၢႆးၵေႃႈ ဢမ်ႇဝႆႉတၢင်းဢၢႆသၵ်းထႃႈ သွၼ်ႁႂ်ႈလႆႈႁူမ်ႈလူႇႁူမ်ႈတၢၼ်း ၸီႇဝရႃႇၵၢၼ်းမျၢတ်ႈ ၸႂ်ထၢတ်ႈမၢင်ႇလူဝ်ႇ ၶႂ်ႈလႆႈၵုသူဝ်ႇတႄႉၼင်ႇဝႃႈ ၵုင်ႇၵႃႇမွင်ၽႂ် တၢၼ်းၽႃႈမႆႉၵၢၼ်ၵူၺ်းယဝ်ႉ။ မၼ်းၸၢႆးၵေႃႈ ႁႃၶၢႆသိူဝ်ႈၽႃႈၶူဝ်းမၼ်း တၢင်းၼိူဝ်တၢင်းတႂ်ႈတၢင်းႁွင်ႇ ထိုင်ပွင်ႇလၢႆငွၼ်း လီႁွၼ်မေႃပဝ်ႇ သၢဝ်မဝ်ႁၢင်ႈဢိၵ်ႇမၢႆထူပ်းသႂ်ႇ ထၢမ်ယိုၼ်ႈဝၢင်းၶၢႆယဝ်ႉ။ မိူဝ်ႈၼၼ်ႉ ၸင်ႇမီးၵူၼ်းမႃးထၢမ်မၼ်းၸၢႆးဝႃႈ တိၼ်ႇၼပႃႇလဢိူဝ်ႈ ပဵၼ်သင်မႂ်းသမ်ႉဢမ်ႇၼုင်ႈၶူဝ်းလႅင်း တမ်းပဵင်းတူၼ်လဵဝ် ၸၵ်းဢဝ်မႂ်ၶဵဝ်မႃး ဝဵၼ်းမႆႈၸပ်းၶိင်း တူၺ်းလူး ၼမ်လၢႆၸၢႆးယိင်း ၵႅၼ်ႇတိူဝ်းလၢႆႁၼ်ၸေႃႇမႂ်းယဝ်ႉ ၼႆဝႃႈ။ သိူဝ်ႈၽႃႈၶူဝ်းလႅင်းမႂ်းၼၼ်ႉ မႂ်းသမ်ႉတေၶၢႆႁဵတ်းသင် ၵဝ်ပဵၼ်ယိၼ်းၵႂၢင်လမ်းၸေႃး ဢမ်ႇၸႅင်ႈၼႂ်းၸေႃးၵၢင်ၸႂ် ၸၵ်းဢဝ်ၽိူဝ်ႇမႂ်းမႃးဝဵၼ်း ၵဝ်ၸိုင်ၸဵၼ်းၸႃးၶေႃ ယိူင်ႈမၢႆမႂ်းၼႆႉဢမ်ႇပွင်ႇၼေႃႈ။ ၵမ်းၼၼ်ႉ ၸၢႆးတိၼ်ႇၼပႃႇလ ၸင်ႇဝႃႈ ဢေႃႈၶႃႈ ဢေႃႈၶႃႈ ၵွပ်ႈပိူဝ်ႈၼႂ်းဝူင်ႈလိူၼ်ၼႆႉ ၸဝ်ႈသထေးႁဝ်း သီႇရိထမ်ႇမ တေႁႅၼ်းလူႇႁႅၼ်းတၢၼ်း သင်ႇၵၢၼ်းၵထိၼ်ႇတႄႉၼင်ႇဝႃႈ ၵုင်ႇၵႃႇၵျွင်းသွင် မိူဝ်းၵပ်းပုင်ႇတၢၼ်းၼႆဝႃႈ ၵဝ်ၶႃႈၼႆၵေႃႈ ၶႂ်ႈႁူမ်ႈလူႇႁူမ်ႈတၢၼ်း ႁူမ်ႈလူႇ သင်ႇၵၢၼ်းၵထိၼ်ႇ ၽိုၼ်ထူမဵဝ်းမျၢတ်ႈ ဢမ်ႇႁႂ်ႈလွႆးၵၢတ်ႇယၢမ်းၽဝ် ၸင်ႇလႆႈဢဝ်သိူဝ်ႈၽႃႈၵဝ်ႇၵဝ်ႇ သၵ်းမႂ်ႇၸိုၼ်ႈ ၶၢႆယိုၼ်ႈဢၢၼ်းဢွင်ႇ မိူဝ်းႁူမ်ႈတၢၼ်းၽႅင်ဢေႃႈ။ ၵွပ်ႈပိူဝ်ႈၶႂ်ႈႁူမ်ႈလူႇႁူမ်ႈတၢၼ်း တႃႇၼသင်ႇၵၢၼ်းၵထိၼ်ႇၼၼ်ႉလႄႈ ၵဝ်ၶႃႈၸင်ႇလႆႈၸၵ်းဢဝ်ၽိူဝ်ႇမႂ်ႇဝဵၼ်းတၢင်ႇၶူဝ်းလဵင်း ထၢမ်ၶၢႆသိူဝ်ႈၽႃႈၼႂ်းဝဵင်း ဢမ်ႇမီးၼႅင်ႈဢၢၼ်းလူႇဢၢၼ်းယိုၼ်ႈၶႃႈဢေႃႈ။ ၼင်ႇၼႆ ၸၢႆးတိၼ်ႇၼပႃႇလ ၵူၼ်းၽၢၼ် ၶၢၼ်ပၼ်ပၢႆးပျေႃႇ သပ်းၽေႃးၼႄပၼ် ႁႂ်ႈပေႃးလႅင်းႁၼ်ၸေးၸေး ၼႂ်းတီႈၵၢင်ၵုင်ႇမိူင်းထေး မၢၵ်ႇငိုၼ်းသႅင် မိူင်းပႃႇရႃႇၼသီႇၼႆႉ။ မိူဝ်ႈၼၼ်ႉ ပိူၼ်ႈၵေႃႈၸင်ႇႁပ်ႉသိုဝ်ႉသိူဝ်ႈၽႃႈမၼ်း ၵႃႈၶၼ်ပဵၼ်ငိုၼ်း 5 ပျႃးထၢင်ႇထၢင်ႇ ပၼ်ႁႂ်ႈၸၢႆးသၢင်ႇၵူၼ်းၽူႈတုၵ်ႉၼင်ႇဝႃႈ ဝၢႆးၼႃႈႁိူၼ်းထီႇ မၼ်းၵေႃႈၶိုၼ်းပွၵ်ႈႁႃႁိူၼ်းမႃးယဝ်ႉ။ မိူဝ်ႈၼၼ်ႉ ၸၢႆးတိၼ်ႇၼပႃႇလၵေႃႈ ဢဝ်ငိုၼ်း 5 ပျႃးၼၼ်ႉ မိူဝ်းႁူမ်ႈလူႇႁူမ်ႈပွင်း တႃႇၼသင်ႇၵၢၼ်းၵထိၼ်ႇ ဢမ်ႇပဵၼ်မၼသိၵႃႇရ ဝၢင်းထၢတ်ႈလွၵ်းမျၢတ်ႈၶပ်ႉၸီႇ ႁဵတ်းသၢင်ႈၼႃႈမုၼ်ၼၼ်ႉ မၼ်းၸၢႆးတိၵ်ႉထၢၼ်ႇတိူင်ႇဝႃႈ ၼင်ႇၵႃႈၽွၼ်းလီလႆႈႁူမ်ႈလူႇႁူမ်ႈတၢၼ်း သင်ႇၵၢၼ်းၵထိၼ်ႇၼႆႉ ႁႂ်ႈလႆႈဢွၼ်ၵျႃႉမိူင်းၽီ ႁႂ်ႈလႆႈဢွၼ်လီမိူင်းၵူၼ်း ႁွင်ႉသူၼ်းၵႂႃႇ ထူပ်းၸုၼ်ႉလွင်ႈလီလွင်ႈမျၢတ်ႈလူၺ်ႈတႃႉ။ ႁႂ်ႈလႆႈပဵၼ်ဢၼ်ၵမ်းဢၼ်ထွၵ်ႈ ၽႅဝ်ႁွတ်ႈမိူင်းၶမ်း မႁႃႇၼိပ်ႉပၢၼ်ႇၵတ်းယဵၼ် ၽေၶဵၼ်လွႆၵၢင် သၢင်ႈလၢင်းလီလူင် ႁူင်ႁူင်ႁူဝ်ႁူဝ် တၼ်းၶူဝ်းလွင်ႈၼႃႈမုၼ် ၸွမ်းၵုမ်းသုင်မႅင်ဢေႃႈ ၼႆ။ ၵွပ်ႈပိူဝ်ႈႁႅင်းသတ်ႉထႃႇ ၸေႇတၼႃႇမၼ်းၸၢႆး ယႂ်ႇၼႃႇလူင်လၢင်လႄႈ ၸင်ႇလႆႈမိူဝ်းတွင်ႈထိုင် ပလၢင်ႇၶုၼ်ၽီသိၵျႃး တႃႇဝတိင်ႇသႃႇ ယၢမ်းၶႃႈၼၼ်ႉ ဝၢႆးမုင်းၼႂ်လႅင် လေႃးၵၵုၼ်ႇၵူၼ်းၼႆႉယဝ်ႉ။ ၼႆလႄႈ မိူဝ်ႈၼၼ်ႉ ၶုၼ်ၽီသိၵျႃး သၵတေႇဝႃႇ ႁၼ်မႅၼ်ႈၸၢႆးတုၵ်ႉၵတႃႇ ၽၢၼ်ႁဵၼ်း ဢမ်ႇၸႂ်ႈလဵၼ်ႈလဵၼ်ႈသၵ်ႉထႃႇ ႁႅင်းၸေႇတၼႃႇသၢၼ်မႂ်ႇၸိုၼ်ႈ လူယိုၼ်ႈၸတ်းတႅင်ႇ တၢၼ်းၽႃႈၵၢၼ်မႆႈၼၼ်ႉ ၸင်ႇႁႂ်ႈၶုၼ်ၽီလူင်းမႃး ဢွင်ႈတီႈႁိူၼ်းၶႃးလင်ဢႅၼ်ႇ မၼ်းၵေႃႈယုၵ်ႉၶႅၼ် ယုၵ်ႉဢဝ်သွင်ၶႅၼ်ဝႆႈသႃႇၸမ်ၼေႃႈ သပ်းၽေႃးၸႂ်လီ ႁၼ်မႅၼ်ႈၶုၼ်ၽီၶူင်ဢိၼ်း ၸၢႆးၽၢၼ်ၵွတ်ႇၵိၼ်း ဢမ်ႇတဵဝ်းပႆၶုပ်းၶဝ်ႇၶၢၼ်ဝႆႈၶႃႈယဝ်ႉ။ ၼႆလႄႈ မိူဝ်ႈၼၼ်ႉ ၶုၼ်ၽီသၵတေႇဝႃႇ ၸင်ႇဝႃႈ ၸၢႆးတိၼ်ႇၼပႃႇလဢိူဝ်ႈ ၵွပ်ႈပိူဝ်ႈႁႅင်းသတ်ႉထႃႇ ၸေႇတၼႃႇမႂ်းၼၼ်ႉ ၸိုၼ်ႈသၢၼ်းလိူဝ်ထၢၼ်ႈ ၼၢၼ်းႁၼ်ၼၢၼ်းၺႃး ၸိုင်ႈမဵဝ်းၼႆႉ ဢမ်ႇငၢႆႈ ဢမ်ႇငၢႆႈတေႃႇတေႃႇၼႆ။ ၵွပ်ႈပိူဝ်ႈၼၼ်လႄႈ ၵဝ်ၸဝ်ႈၸင်ႇလူင်းမႃးသႃႇထုဢၼုမေႃးတၼႃႇၸွမ်းတႃႇၼမႂ်းယဝ်ႉ။ ၼင်ႇၵႃႈမႂ်းၶႂ်ႈလႆႈၶႂ်ႈပဵၼ်ၼၼ်ႉ ၶႅၼ်းတေႃႈသူးတွင်းၵွင်းသေႃးဝႃႇၸႃႇ ယၢမ်းၶႃႈဝၼ်းမိူဝ်ႈၼႆႉၼႃႇၼေႃႈ ၼွၵ်ႈၽေႃႇ ၶၢၼ်လၢတ်ႈမႃးလူး ၼႆဝႃႈ။ ၸၢႆးတိၼ်ႇၼပႃႇလၵေႃႈ ပၢၵ်ႇဝႃႈ ၼိုင်ႈ ႁႂ်ႈဢၼ်ၵဝ်ၶႃႈ ယႃႇပေပေႉၵိၼ်ငႅၼ်းသေ ၽူႈယိင်းသေမိူဝ်ႈသေၶႃႈ။ သွင် ႁႂ်ႈဢၼ်ၵဝ်ၶႃႈ ယႃႇထီႇယႃႇၼဵဝ် ငိုၼ်းၶမ်းဢုၵ်ႉၸႃႇၼၼ်ႉ ၼင်ႇဝႃႈ မေႃၽႃႈၵုမ်ၵေႃႈ ႁဵတ်းၵႆႉၵၢၼ်လီတႃႉ။ သၢမ် ယႃႇႁႂ်ႈထူပ်းမႅၼ်ႈ ၵူၼ်းမိူၵ်ႈၵူၼ်းလိူင်ႇ ပဵၼ်ၵေႃႉပဵၼ်သေသေပၢၼ် ႁႂ်ႈဢၼ်ၵႃႈယၢၼ်ၸိူဝ်းၶဝ် ဝူၺ်းဝူၺ်း ၼႂ်းတီႈလင်ၵုင်ႇႁိူၼ်းၽူၺ် ၶိင်ႇဝၢၼ်ႈပီ ယႃႇသုၼ်ႇမၢၼ်ႇသိုၵ်းၶဝ်တႃႉ။ သီႇ ႁႂ်ႈဢၼ်ၵဝ်ၶႃႈလႆႈမေးၼၢင်း မေႃယိုၼ်ႈတမ်းဝၢင်းပူႇၸႃႇ မေႃသၢင်ႈႁဵတ်းႁႃတၢင်းလီၶိူဝ်းၶိူဝ်း ႁႂ်ႈလႆႈမေႃႁူမ်ၸူမ်းသိူဝ်းလွင်ႈမဵဝ်းလီ လွတ်ႈႁဵတ်းၸႃႉႁဵတ်းၶီႈပဵၼ်ၽေႇရိယႃႇဢေႃႈ။ ၵမ်းၼၼ်ႉ ၶုၼ်ၽီဢိင်ႇတႃႇသၵ ၸင်ႇဝႃႈ ၸၢႆးတိၼ်ႇၼပႃႇလဢိူၺ်း၊ မႂ်းၵေႃႈၽၢၼ်ႁဵၼ်းၵွတ်ႇပေႃးတၢၼ်ႇၼႆႉ ၵွပ်ႈသင် မႂ်းဢမ်ႇယွၼ်းသူးဢဝ်ငိုၼ်းတွင်းၶူဝ်းၶွင်ဢုၵ်ႉၸႃႇ ယၢမ်းၶႃႈႁူပ်ႉသုၼ်ႇမႅၼ်ႈၺႃးၽႃႇ ၵဝ်ၸဝ်ႈသိၵ်ႈၸႃႉၼႆ။ ၵမ်းၼၼ်ႉ မၼ်းၸၢႆးၸင်ႇဝႃႈ ဢေႃႈ ဢေႃႈ ၵူၼ်းႁဝ်းၼႆႉ ပႅၵ်ႉသမ်ႉဝႃႈ မၢၵ်ႈမီးငိုၼ်းၶမ်းဢုၵ်ႉၸႃႇ ၽၼ်ႇတႃႇတၢၼ်ႇလႂ်ၵေႃႈ ပေႃးဢမ်ႇၸွမ်းၶေႃႈထမ်ႇမႃႇ ဝၢႆးမိူဝ်ႈတၢႆၵႂႃႇၼၼ်ႉ ဢမ်ႇယၢတ်ႇသၵ်ႉထႃႇ မိူဝ်ႈလႆႈၶမ်ႈၶီၼႃႈ။ ၸဝ်ႈႁဝ်းတီႈၶႃႈ ၵၢၼ်ပဵၼ်ၵူၼ်းလီ မီးဢူၺ်းၵေႃႉလီ မီးၵေႃႉႁူမ်ႈၶၢင်းလီ ၼႆႉ လႆႈဝႃႈ မၢၵ်ႈမီးတိူဝ်းတွၼ်းသေပိူၼ်ႈ ပိူင်ၼႆႉ တၢင်းပႆမိူင်းၵူၼ်း ဢွၼ်ၵၼ်ႁွင်ႉသူၼ်း ဝႃႈထူပ်းလီ မၼ်းၸင်ႇတေမျၢတ်ႈၶႃႈဢေႃႈ။ ၸင်ႇဝႃႈၼႆယဝ်ႉ မၢၵ်ႈမီးတၢၼ်ႇလႂ်ၵေႃႈယဝ်ႉ ပေႃးဝႃႈဢမ်ႇမေႃလူႇဢမ်ႇမေႃတၢၼ်း၊ မၢၵ်ႈမီးတၢၼ်ႇလႂ်ၵေႃႈယဝ်ႉ ပေႃးဝႃႈဢမ်ႇယူႇၸွမ်းသိၼ် ဢမ်ႇၵိၼ်ၸွမ်းထမ်း ၵမ်းၵမ်းသၢင်ႈႁဵတ်းၶီႈ ၵူႈဝၢၼ်ႈပီတၢႆယဝ်ႉ လူင်းဢပႄႇသီႇ။ ၵမ်းၼၼ်ႉ ၶုၼ်ၽီဢိင်ႇတႃႇသၵ ၸင်ႇဝႃႈ လီယဝ်ႉ လီယဝ်ႉ ၸၢႆးဢိူၺ်း၊ ၼင်ႇၵႃႈမႂ်းယွၼ်းသူးၼၼ်ႉ မိူဝ်းၼႃႈတၵ်းလႆႈပဵၼ်ပေႃႇ ထူပ်းတေႃႇႁူႉဢမ်ႇၵတ်းသၵ်းလီ တၵ်းသမ်ႉပဵၼ်မႃးယဝ်ႉၼႃႈ။ ဝႃႈယဝ်ႉ ၶုၼ်ၽီဢိင်ႇတႃႇသၵ ၶိုၼ်းပွၵ်ႈတေႇဝၽီၽုင် ဝၢႆးသေထူပ်းၵျုင်ႇၵူၼ်းယၢၵ်ႈ ပၢၼ်သၢၵ်ႈၵွတ်ႇၼႅၼ်ႈ ပေႃးလႆႈၶၢႆသိူဝ်ႈၽႃႈၶူဝ်းၽႅၼ်ႇ ၸုၼ်ႉလူႇယိုၼ်ႈဢမ်ႇထီႇ မေႃႁၵ်ႉတၢင်းလီၼႃႈ။ ဝၢႆးၼၼ်ႉ ၸဝ်ႈသထေးသီႇရိထမ်ႇမ လႄႈ ၸၢႆးတိၼ်ႇၼပႃႇလ ၶဝ်ၸဝ်ႈ တင်းၸုမ်းတင်းၸိူဝ်း မိူဝ်းၵျွင်းၽႅဝ်ထွင်ႇ ပူၵ်းပွင်လွင်ႈတၢၼ်း ၽိုၼ်လိူင်ၶမ်းၵၢၼ် မႂ်ႇသၢၼ်သီႇ လူႇၵတ်ႉသပ ၽြႃးပဵၼ်ၸဝ်ႈႁဝ်းယဝ်ႉ။ ၽွင်းမိူဝ်ႈလူႇတၢၼ်းၼၼ်ႉ မိူင်းၽီႁူၵ်းပၢင် ၼႃႈမၢင်ယၢဝ်း ပွတ်းသုတ်းႁွတ်ႈတူဝ်ၵူမ် ဢွၼ်ၵၼ်ၸူမ်းႁူမ်ႈတႃႇၼ ၵူၼ်းၽၢၼ်ၵူၼ်းၵႅၼ်ႇ ၸိူဝ်းၶဝ်သွင်ၶွၼ်မိုဝ်းလႅၼ် လွင်ႈတၢင်းလီ သႃႇထု ဢၼုမေႃးတၼႃႇ ၶေႃႈၼႆႉ။ ၸင်ႇဝႃႈၼႆယဝ်ႉ ပေႃးဝႃႈ သတ်ႉထႃႇ ၸေႇတၼႃႇႁဝ်းၸိုၼ်ႈ သဵင်ၶၢဝ်ႇၽႅဝ်ၶိုၼ်ႈ မိူင်းၽီႁူၵ်းၽုင် မုၼ်ၵုင်ႇၵုသလ မႂ်ႇမျၢတ်ႈ ၶႂၢင်ယၢတ်ႈမိူဝ်ႈပေႃႇ ထိုင်ႁွတ်ႈဝဵင်းဢိၼ်းၼႃး ၼႆလႄႈ ပေႃးဝႃႈ လူႇတၢၼ်းယၢတ်ႇၼမ်ႉယဝ်ႉယႃႇ သဵင်ၶၢဝ်ႇလင်ၵႂႃႇ ၵူႈတီႈၵူႈဢိူင်ႇ ၽႅဝ်ႁွတ်ႈၶုၼ်ပိူင်မိူင်း ၸိုင်ႈတႄႉၼင်ႇဝႃႈ ၶႂ်ႈႁၼ်တႃၼႃႈထူပ်းတေႃႇ ၸၢႆးဢၢႆႈၵူၼ်းၽၢၼ်ၼၼ်ႉ ၶုၼ်ႁေႃၶမ်းမိူင်းပႃႇရႃႇၼသီႇ ၸႂ်ႉႁႂ်ႈၸိူဝ်းၶဝ် ပူႇဢမၢတ်ႈ မိူဝ်းႁွင်ႉဢဝ်မၼ်းၸၢႆးမႃးပိူင်ၼႆ ႁႂ်ႈလႆႈၸပ်းပႆၸွမ်းမႃး ၼႂ်းတီႈလင်ၵူင်ၽူၺ်လႃး မၢင်ထူပ်းမၼ်း ၵူၼ်းတုၵ်ႉၵတႃႇၽၢၼ်ယၢၵ်ႈ ၼႆဝႃႈ။ ၼႆလႄႈ မိူဝ်ႈၼၼ်ႉ မၼ်းသမ်ႉပၢၵ်ႇဝႃႈ လီဢူၵ်းလီဢၢႆ ဢၼႃႇၸဝ်ႈၶုၼ်လူင်ႁေႃၶမ်း ၽွင်းၵမ်းပဵၼ်ၸွမ် ဢမ်ႇၵိုင်ႇတူၺ်းလွမ်မၼ်းၸၢႆးဢၢႆႈၵူၼ်းၽၢၼ် ႁၢမ်းသိူဝ်ႈၽႃႈၽႅၼ်ႁေႃၼႆဝႃႈ ၵူၺ်းလႆႈဢဝ်တၢင်းမႂ်ႇတွင်ႇဝဵၼ်းႁေႃ ဢမ်ႇႁတ်းမိူဝ်းတေႃႇႁၼ်ၼႃႈ ၵွပ်ႈဝႃႈဢၼ်ၼႃႇ ၸဝ်ႈၶုၼ်ရႃႇၸႃႇဢုပ်ႉပိူင်ႇ ၸိုင်ႈမွၼ်းၼေႃႈ ပႃးၸဝ်ႈႁေႃၶမ်း ဢၢႆႈတီႈၸေႃးလမ်း ၼႆဝႃႈ။ ၵမ်းၼၼ်ႉ ၶုၼ်ႁေႃၶမ်းၸႂ်ႉႁႂ်ႈၸိူဝ်းၶဝ်ပူႇဢမၢတ်ႈ ဢဝ်တင်းသိူဝ်ႈၽႃႈၵႃႈၶၼ် 100,000 ထၢင်ႇထၢင်ႇ ၽႅဝ်ႁွတ်ႈၼႂ်းၶႂၢင်ၶျႃႉ မႅင်ႇယိုၼ်ႈဝဵၼ်းႁေႃ ပေႃးႁႂ်ႈတူၺ်းလီၼႃႇ။ ၸၢႆးတိၼ်ႇၼပႃႇလႃႉၵေႃႈ ၽႅဝ်ႁွတ်ႈၼႂ်းႁေႃၸွမ်မႃး လၢတ်ႈလွင်ႈဝၼ်းဝႃးပိူင်ပဵၼ် ၸႂ်ၶႂ်ႈႁွမ်းၵဵၼ်လွင်ႈတၢၼ်းလွင်ႈ ၵၢၼ်မုၼ်ၸူဝ်ႈၸွင်ႇ မႂ်ႇသၢၼ်သီႇၶႂ်ႈလူႇၶႂ်ႈထပ်းၼၼ်ႉၼေႃႈ။ ၼႆလႄႈ ပေႃးဝႃႈ ၶုၼ်ႁေႃၶမ်းမိူင်းပႃႇရႃႇၼသီႇ ႁူႉလွင်ႈတၢင်းမၼ်းယဝ်ႉပိူင်ၼၼ်ႉ သမ်ႉဢၼ်ၸူမ်းၸွမ်း သွင်ၶွၼ်မိုဝ်းႁွမ်းသၢင်ႇတၢင်ႇလီ ၸိုၼ်ႈသၢၼ်သီႇ သႃႇထု ဢၼုမေႃးတၼႃႇ ၶေႃႈၼႆႉ ၸင်ႇဝႃႈတူၺ်းလူး တီႈၼႆႈ ပေႃးဝႃႈ သတ်ႉထႃႇ ၸေႇတၼႃႇႁဝ်းၸိုၼ်ႈ ၽီၵေႃႈ သႃႇထုၸူမ်းၸွမ်း၊ ၶုၼ်ၵေႃႈ သႃႇထုၸူမ်းၸွမ်း ၼႆၼႃႇ။ ႁႂ်ႈဢၼ်တွင်းၵႂႃႇတႃႉ ၼုမ်ႇထဝ်ႈ သူတဝ်ႈထူပ်းတေႃႇ ပၢင်လိၵ်ႈပွႆးတြႃးၸဝ်ႈၼႆႉ ၼႆလႄႈ ၵမ်းၼၼ်ႉ ၶုၼ်ႁေႃၶမ်းၵေႃႈ ၸင်ႇဢၢပ်ႈပၼ်ငိုၼ်းၶမ်းၵႅဝ်ႈသႅင် ဢုၵ်ႉၸႃႇၽၼ်ႇတႃႇၶူဝ်းၶိူင်ႈ လၢႆယိူင်ႈလၢႆလီ ၶပ်းၸီႇၶျႃႉမႅင်ႇယိုၼ်ႈၵုမ်းၵေႃႈ ပဵၼ်သထေးလူင်ယဝ်ႉ။ တႄႇဢဝ်ဝၼ်းၼၼ်ႉ ၼႂ်းၶၢဝ်းတၢင်း 20,000 ပီလုမ်းလုမ်း မၼ်းၵုမ်းမေႃထႅမ် လၵ်းလႅမ်ၸွမ်းတြႃး ၵုသူဝ်ႇၼမ်လၢႆၵိုၼ်းမျႃး ယႂ်ႇႁူဝ်ႁူင်ႇ လွင်ႈလူႇလွင်ႈထပ်းၼႆယဝ်ႉ။ ၼႆလႄႈ ပေႃးဝႃႈ သထေးတိၼ်ႇၼပႃႇလ တၢႆယၢၼ်မိူင်းၵူၼ်း သမ်ႉဢၼ်မိူဝ်းလူၼ်းမိူင်းၽီ တဝႃႇတိင်ႇသႃႇပိူင်ၼၼ်ႉ သုတ်းသၼ်တၢင်းသိူဝ်းလမ်းႁိူဝ်းမျၢတ်ႈ ၸွမ်းသွင် ၽွၼ်းၵုသလႃႇ လႆႈၸိုၼ်ႈလႆႈသႃႇ။ သထေးသီႇရိထမ်ႇမၵေႃႈ ပေႃးဝႃႈတၢႆယဝ်ႉ ၽႅဝ်ႁွတ်ႈမိူင်းၽီ တဝႃႇတိင်ႇသႃႇၼင်ႇၵဝ်ႇ ယၢမ်းၽဝ်ႇၶျႃႉပွႆႇၶၢပ်ႈ ဢရပ်ႉၼႂ်းလုၵ်ႈၵမ်ႇၽႃႇ မိူဝ်ႈမူၼ်ႈၸႂ်ယဝ်ႉ ၵၢင်လွတ်ႈတၢင်းၸႃႉလမ်ႇဝၢဝ်းတႄႉၼႃႇ။ ၼႆလႄႈ ပေႃးဝႃႈထိုင်မႃး ၵၢပ်ႈပၢၼ်ၽြႃးပဵၼ်ၸဝ်ႈ ၵေႃးတမ ၸိုဝ်ႈတၢင်ႇ ၶုၼ်ၽီတိၼ်ႇၼပႃႇလ ၽႅဝ်ႁွတ်ႈၼႂ်းၶႂၢင်ၵုၼ်ၸိုင်ႈ ဢိင်ပိုင်ႈပုတ်ႉထမ်ႇ ထမ်ႇမမ်ႇ သင်ႇၶမ်ႇ ၵတ်ႉသႃႇမိ ၶေႃႁူမ်သိူဝ်းသႃႇ ပဵၼ်ၸဝ်ႈၸၢင်းမုၼ်ၼႃႇ သုတ်းၸၢတ်ႈသုတ်းပၢၼ် ၸၢတ်ႈသုတ်းၸၢတ်ႈသဵင်ႈမၼ်းၼၼ်ႉ ၽႅဝ်ႁွတ်ႈၼိပ်ႉပၢၼ်ႇၸွမ်းသႅင် ၶူဝ်းၶၢၼ်း ယိူင်းဢၢၼ်းထိုင်ပဵၼ်ၵတ်းယဵၼ်ဢေးသေ ၽၢတ်ႇၶူင်ၵုၼ်ႇ မိူင်းၵိူတ်ႇတၢႆထဝ်ႈ ဢမ်ႇလႆႈၶိုၼ်းသူႇထိုင်တဝ်ႈထႅင်ႈယဝ်ႉ။ ၸင်ႇဝႃႈၼႆယဝ်ႉ ၽွၼ်းလီလုတ်ႉထု ပိုၼ်းပုမ်သၢၵ်ႈသေႇ ၵူၼ်းလႆႈလူႇသင်ႇၵၢၼ်းၵထိၼ်ႇပိူင်ၼၼ်ႉ ႁႂ်ႈလႆႈဢွၼ်ၵၼ်တွင်းတွင်း ၵုသူဝ်ႇၼမ်လၢႆၵိုၼ်းၼွင်း လူၺ်ႈၼႃႇမုၼ်ယိုင်ႈယႂ်ႇ လႆႈပဵၼ်ၸဝ်ႈတႃႇၼငဝ်ႈၵေႃႈလီ ၸဝ်ႈတႃႇၼႁူမ်ႈပွင်းၵေႃႈ လွင်းလူႇၵေႃႈလီ ပိူင်လူင်သုတ်းမၼ်းတႄႉ ႁႂ်ႈဢၼ်သတ်ႉထႃႇၸေႇတၼႃႇႁဝ်းၸိုၼ်ႈ ၸင်ႇၸိုၼ်ႈ ၸင်ႇယိုၼ်ႈၸင်ႇလူႇ တမ်ႈတီႈၽိၵ်ႉၶုတပႄးဝူင်းၼေႃႈ ၸဝ်ႈဝဵၼ်းသႂ် မဵဝ်းၽႃႈမႆႉၵၢၼ်ၼႆဝႃႈ လႆႈလူႇတၢၼ်းဢီႈသင်ၵေႃႈယဝ်ႉ ယႃႇမွင်းၶႂ်ႈလႆႈၼႃႈတႃ ယႃႇမွင်းၶႂ်ႈလႆႈသေလႄႈ ႁႂ်ႈမွင်းၽၼ်းႁႄႉၼိပ်ႉပၢၼ်ႇၼလေႃးၵုတ်ႈ ယႃႇလုတ်ႈႁႅင်းသတ်ႉထႃႇယႂ်ႇ တၵ်းသမ်ႉတိူဝ်းလီၼႃႇ။ ပေႃးႁဝ်းမွင်းၶႂ်ႈလႆႈၼႃႈတႃ ၶႂ်ႈလႆႈသီႇရိလၢႆလၢႆတႄႉ ဢၵျူဝ်းၽွၼ်းလီတၵ်းယွမ်း ၵွပ်ႈပိူဝ်ႈဢတ်ႉတမႃႇၼ သီႇလမ်ၵႂၢမ်းငွမ်း သူႁဵတ်းၶီႈပၼ်ႁႂ်ႈႁွမ်း ပၼ်ႁႂ်ႈယွမ်းယေႃႈ မဵဝ်းၸိူင်ႉၼႆၼႆႉ မၼ်းဢမ်ႇပေႃးမႅၼ်ႈပိူင်ၶေႃးမၼ်းဢေႃႈ။ ၸင်ႇဝႃႈဢွၼ်ၵၼ်တွင်းတွင်း ထမ်ႇမပရိသတ်ႈ ၵိုၼ်းၼွင်းၼမ်လၢႆ ပဵၼ်ယိုတ်ႈပဵၼ်သၢႆလႅတ်းဝႆး မိူဝ်ႈၼႆႉႁဝ်းမႃးၼႄပၼ်ပိူင်ၾႆး လွင်ႈႁဵတ်းလီ ႁႂ်ႈသၢၼ်သီႇၸိုၼ်ႈၸိုၼ်ႈၸၢင်ႇၸၢင်ႇဢေႃႈ။ မိူၼ်ၼင်ႇမိူဝ်ႈတၼ်းဝၼ်းၼႆႉ ၸဝ်ႈတႃႇၼႁဝ်းၶဝ် ၵူႈဝၢၼ်ႈၵူႈတိူင်း ၵူႈမိူင်းၵူႈဢိူင်ႇ လႆႈလူႇလႆႈတၢၼ်း သင်ႇၵၢၼ်းၵထိၼ်ႇတႃႇၼ တွၼ်းၵျႃႉလိူဝ်လွၼ်ႇ ထတ်းသွၼ်ဝူၼ်ႉမၢၼ်ႇမႅၼ်ႈယေႃးတၢင်ႇ ပဵၼ်လွင်ႈလီငၢမ်းၶႃႈၼႆ။ တြႃးထမ်းၸဝ်ႈမူႇၼၢႆးၶဝ် ပဵၼ်ထမ်ႇမတႃႇၼ မူႇလငဝ်ႈတိုၼ်း မႄႈထဝ်ႈမျႃႉလူႇ ပေႃႈၸၢင်းယႃႇမ မႄႈၸၢင်းၵျႃႇႁဝ်းၶဝ် ပေႃႈမႄႈလုၵ်ႈလၢၼ် တင်းမုၵ်ႉတင်းမူႇ ပွင်လူႇၵိုတ်းတႅင်ႇသၢင်ႈယေႃးတၢင်ႇ တြႃးၸဝ်ႈထမ်းသႅင်ၼႆႉ သမ်ႉထႅင်ႈ ပေႃႈၸၢင်းၸေႃးၵ မႄႈၸၢင်းလႃႉတီႇႁဝ်းၶဝ် ပေႃႈမႄႈလုၵ်ႈလၢၼ် တၢင်ႇၸိူဝ်ႉတၢင်ႇၸုမ်း လုမ်းပွင်းၼမ်ႉလၢႆ ၸႂ်မၢႆထမ်းတြႃး ဢွၼ်ၵၼ်ပၢင်းမႃး ဢမ်ႇမီးၼႅင်ႈၸူမ်းတႄႉၸူမ်းဝႃႈ ၼႆယဝ်ႉ။ လင်ႇၵႃႇတြႃးၸဝ်ႈမူႇၼႆႉ မေႃလိၵ်ႈၸီႇလီႇ ၸၢႆးသိူဝ်ဝဵင်းမိူင်းသၢတ်ႇ ၵေႃႈၸပ်းလင်ႇၵႃႇ ၵေႃႉဢၼ်ၽတ်းႁေႃးၼမေႃးၸဝ်ႈထမ်းသႅင် ယိုၼ်ႈတမ်ၽႅင်ပၼ်ႁႂ်ႈထွမ်ႇၵႂႃႇဢေႃႈ။ တႅမ်ႈယဝ်ႉ မိူဝ်ႈပီပုတ်ႉထသႃႇသၼႃႇ 2569 ဝႃႇ ပုၼ်ႈတႃႇပီတႆး 2119 ၼီႈ ႁွတ်ႈတီႈလိူၼ် 11 လွင်ႈလႆႈမႃး 4 ၶမ်ႈ တမ်ႈတီႈဝၼ်းသုၵ်းႁွင်ႇတၢင်ႇ လၢၼ်သၢင်ႇၸၢႆးၶႃႈ ၾၢင်ၽေႇလိတ်ႈထမ်းၸႃႇ ႁဵတ်းယဝ်ႉလီငၢမ်းၶႃႈဢေႃႈ။ ၸင်ႇဝႃႈ မႅၼ်ႈမိူဝ်ႈၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ ၶဝ်ႈထမ်း 3 လိူၼ် တီႈထမ်းၽႃႇဝတ်ႉ မိူင်းၶၼ် ဢိူင်ႇၼမ်ႉပၢၼ်းၼႆၼႃႇ။ ယၢမ်းၶႃႈယဝ်ႉ ၸွတ်ႇတူဝ်လူင်ၶူဝ်းၶူးသြႃႇ ထိုင်ႁွတ်ႈၸိၵ်းၸွမ်ၼၼ်ႉ ၽူႈလႂ်ၽႂ်ၵေႃႈ ဢွၼ်ၵၼ်မိူဝ်းပႂ်ႉႁပ်ႉတွၼ်ႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ ဢွၵ်ႇထမ်းပိူင်ၼႆ ၸမ်ၵႆၶိင်းၼၢႆး ပႃးၸဵမ်ယိင်းၸၢႆး ၶၢဝ်ႇႁူၺ်ႈႁွမ် ထိုင်ႁွတ်ႈၵူႈတီႈ တႄႉယဝ်ႉ။ ၸင်ႇဝႃႈ တူၺ်းလူး ၵဝ်မိူဝ်ႈမႂ်းမိူဝ်ႈပိူင်ၼၼ်ႉ မွင်းၶႂ်ႈထူပ်းႁၼ် တူၼ်သိၼ်ၵၼ်ၶမ်း ၸေႃးလမ်းသီသႂ် ၽႂ်ၽႂ်မၼ်းမၼ်း ဢွၼ်ၵၼ်ၸဵဝ်းတၼ်း ၸူးဝႅင်ႇတွမ်မိူဝ်းႁွတ်ႈသူႇပွင်ယဝ်ႉ။ ဢဝ်ၸဵမ်ၵူၼ်းၼုမ်ႇၵူၼ်းထဝ်ႈ ၵူၼ်းၵႄႇၵူၼ်းႁၢတ်ႇ ၸႂ်ထၢတ်ႈၵျေႃႇၼႃႇ ၽွင်းမိူဝ်ႈထူပ်းမႅၼ်ႈတူၼ်သြႃႇႁဝ်းၶႃႈ ၸိုဝ်ႈဝႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁွင်ႈတၢင်ႇ ၼႂ်းၶႂၢင်ၶူင်းလုၵ်ႈၼႆႉ ၸွတ်ႇတူဝ်လူင်ၶူဝ်းၽုင်ၶွင် ၽႂ်ၵေႃႈၵႂၢမ်းၵူမ်ႈသႃႇယေႃး ၽႂ်ၵေႃႈၵႂၢမ်းဝႆႈသႃႇယေႃးၸဝ်ႈၼႃႇ။ ၵမ်ႈၽွင်ႈသမ်ႉဝႃႈ မဝ်းလူတ်ႉမဝ်းၵႃးၵေႃႈ ဢမ်ႇၵူဝ်ဢမ်ႇသွၼ်ႇ ဢဝ်ၸဵမ်လုၵ်ႈဢွၼ်ႇၵူၼ်းထဝ်ႈ ဢွၼ်ၵၼ်သူႇတဝ်ႈမိူဝ်းၵႂႃႇ လႆႈဝႃႈၼမ်ၼႃႇတႄႉ ၼင်ႇဝႃႈ ၵူႈၼႃႈၸၢၼ်းႁွင်ႇ ပေႃးထၢၼ်ႇပဵၼ်ယိုတ်ႈပဵၼ်သၢႆၼၼ်ႉ ၸိူဝ်းႁဝ်းဢမ်ႇလႆႈမိူဝ်းၵႂႃႇႁပ်ႉတွၼ်ႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ တီႈထမ်ႈၽႃႇဝတ်ႉ မိူင်းၶၼ်ၼၼ်ႉၵေႃႈ ယူႇတီႈၼႆႈသေ ယွၼ်းၶုပ်ႉၶဝ်ႇယွမ်းၼွမ်း ၵႂၢမ်းၸူး တႅင်ႇမၢၵ်ႇမႆႉဝႆႈၸဝ်ႈႁဝ်းဢေႃႈ။ ၸင်ႇဝႃႈ ပီၼႆႉ လိူၼ်ၼႆႉ ႁဝ်းမႃးတႅမ်ႈလင်ႇၵႃႇ ၶေႃထမ်းတြႃး ၺႃးၵမ်ႈၽွင်ႈပၢၼ် ထူပ်းမၢၼ်ႇတူၼ်သိၼ်မိူင်း တူၼ်သိၼ်ၽုင်းႁိူင်း တၵ်းတေၶိုၼ်ႈၽႅဝ်ၼႂ်းမိူင်း ႁွတ်ႈၸေႇသၢႆ ဝၢႆးမိူဝ်ႈဢွၵ်ႇထမ်းၽႃႇဝၼႃႇ ၵုသူဝ်ႇၽွၼ်းလီတြႃးထမ်း ၸဝ်ႈမူႇႁွႆးတွႆးၼႆႉ ပၼ်ထိုင်ပေႃႈမႄႈသြႃႇသမႃး ၵိုၵ်းပႃးသူၺ်ႇပီႈမဵဝ်းၼွင်ႉၵွင်းၵၢႆႇ ၸပ်းမၢႆမိူင်းၽီႁူၵ်းပၢင် မိူင်းသၢင်သၢဝ်းၽူင် ၸေးၸုင်ႇၵူႈဢွင်ႈ ႁဝ်းယွင်ႈပၼ်ၵႂႃႇ သုၶိတႃ တုၵ်ႉၶိတႃ သတ်ႉတဝႃႇ ၸေးၵုမ်ႇထူၼ်ႈ ႁႂ်ႈလႆႈပျေႃႇမူၼ်ႈသိူဝ်းသႃႇ ၸွမ်းလူၺ်ႈမုၼ်တြႃး ဢဝ်ၸဵမ်ၵေႃႉတႅမ်ႈ ၵေႃႉႁေႃး ၵေႃႉလူႇ ၵေႃႉထွမ်ႇ တင်းသဵင်ႈ ၽႅဝ်ႁွတ်ႈမိူင်းၼိပ်ႉပၢၼ်ႇ ၵဝ်ႈၶၢၼ်းၸိုင်ႈၸွမ်းလွႃးၵူႈၽူႈ လူၺ်ႈတႃႇ မုၼ်ၼွႆႉမုၼ်ၼေႃႈ။ သႃႇထု သႃႇထု သႃႇထု။ ဢိတမေ ပုင်ႇၺံ ၼိပ်ႉပႃႇၼသ်သ ပတ်ႉၸေႇႁေႃးတု။ လင်ႇၵႃႇတြႃးထမ်းၸဝ်ႈၶဝ်ၸိုဝ်ႈ သၢင်ႇၵၢၼ်းၵထိၼ်ႇတႃႇၼ ဢွၼ်ၵျႃႉမိူင်းၽီ ဢွၼ်လီမိူင်းၵူၼ်း တွၼ်ႈၵၼ်သွင် သုတ်းမူႇသုတ်းလွႆးၵႂႃႇ တီႈၼႆႈၶႃႈဢေႃႈ။